ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆးယၢမ်းၶႃႈၼေႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈ မႂ်ႇသုင်ယၢမ်းၵၢင်ဝၼ်းၶႃႈၼေႃႈ။ ၶေႃႈ 11 ၶႃႈ။ ၾ ၼ ၽႅတ်ႈ ၾၼ်၊ ၾ ၼ ၽႅတ်ႈ ယၵ်း ၾၼ်ႇ၊ ၾ ၼ ၽႅတ်ႈ ၸမ်ႈ ၾၼ်ႈ၊ ၾ ၼ ၽႅတ်ႈ ၸမ်ႈၼႃႈ ၾၼ်း၊ ၾ ၼ ၽႅတ်ႈ ၸမ်ႈတႂ်ႈ ၾၼ်ႉ၊ ၾ ၼ ၽႅတ်ႈ ၶိုၼ်ႈ ၾၼ်ႊ။ ၾၼ် ၾၼ်ႇ ၾၼ်ႈ ၾၼ်း ၾၼ်ႉ ၾၼ်ႊ။ 12 ၶႃႈၼေႃႈ။ ၾ ၼ ၽႅတ်ႈ ၾၼ်၊ ၾ ၼ ၽႅတ်ႈ ယၵ်း ၾၼ်ႇ၊ ၾ ၼ ၽႅတ်ႈ ၸမ်ႈ ၾၼ်ႈ၊ ၾ ၼ ၽႅတ်ႈ ၸမ်ႈၼႃႈ ၾၼ်း၊ ၾ ၼ ၽႅတ်ႈ ၸမ်ႈတႂ်ႈ ၾၼ်ႉ၊ ၾ ၼ ၽႅတ်ႈ ၶိုၼ်ႈ ၾၼ်ႊ။ ၾၼ် ၾၼ်ႇ ၾၼ်ႈ ၾၼ်း ၾၼ်ႉ ၾၼ်ႊ။ 13 ၶႃႈ။ မ ၼ ၽႅတ်ႈ မၼ်၊ မ ၼ ၽႅတ်ႈ ယၵ်း မၼ်ႇ၊ မ ၼ ၽႅတ်ႈ ၸမ်ႈ မၼ်ႈ၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ မ ၼ ၽႅတ်ႈ ၸမ်ႈတႂ်ႈ မၼ်ႉ၊ မ ၼ ၽႅတ်ႈ ၶိုၼ်ႈ မၼ်ႊ။ မၼ် မၼ်ႇ မၼ်ႈ မၼ်း မၼ်ႉ မၼ်ႊ။ 14 ၶႃႈ။ ယ ၼ ၽႅတ်ႈ ယၼ်၊ ယ ၼ ၽႅတ်ႈ ယၵ်း ယၼ်ႇ၊ ယ ၼ ၽႅတ်ႈ ၸမ်ႈ ယၼ်ႈ၊ ယ ၼ ၽႅတ်ႈ ၸမ်ႈၼႃႈ ယၼ်း၊ ယ ၼ ၽႅတ်ႈ ၸမ်ႈတႂ်ႈ ယၼ်ႉ၊ ယ ၼ ၽႅတ်ႈ ၶိုၼ်ႈ ယၼ်ႊ။ ယၼ် ယၼ်ႇ ယၼ်ႈ ယၼ်း ယၼ်ႉ ယၼ်ႊ။ 15 ၶႃႈ။ လ ၼ ၽႅတ်ႈ လၼ်၊ လ ၼ ၽႅတ်ႈ ယၵ်း လၼ်ႇ၊ လ ၼ ၽႅတ်ႈ ၸမ်ႈ လၼ်ႈ၊ လ ၼ ၽႅတ်ႈ ၸမ်ႈၼႃႈ လၼ်း၊ လ ၼ ၽႅတ်ႈ ၸမ်ႈတႂ်ႈ လၼ်ႉ၊ လ ၼ ၽႅတ်ႈ ယၵ်းၶိုၼ်ႈ လၼ်ႊ။ လၼ် လၼ်ႇ လၼ်ႈ လၼ်း လၼ်ႉ လၼ်ႊ။ 16 ၶႃႈ။ လ ၼ ၽႅတ်ႈ လၼ်၊ လ ၼ ၽႅတ်ႈ ယၵ်း လၼ်ႇ၊ လ ၼ ၽႅတ်ႈ ၸမ်ႈ လၼ်ႈ၊ လ ၼ ၽႅတ်ႈ ၸမ်ႈၼႃႈ လၼ်း၊ လ ၼ ၽႅတ်ႈ ၸမ်ႈတႂ်ႈ လၼ်ႉ၊ လ ၼ ၽႅတ်ႈ ယၵ်းၶိုၼ်ႈ လၼ်ႊ။ လၼ် လၼ်ႇ လၼ်ႈ လၼ်း လၼ်ႉ လၼ်ႊ။ 17 ၶႃႈ။ ဝ ၼ ၽႅတ်ႈ ဝၼ်၊ ဝ ၼ ၽႅတ်ႈ ယၵ်း ဝၼ်ႇ၊ ဝ ၼ ၽႅတ်ႈ ၸမ်ႈ ဝၼ်ႈ၊ ဝ ၼ ၽႅတ်ႈ ၸမ်ႈၼႃႈ ဝၼ်း၊ ဝ ၼ ၽႅတ်ႈ ၸမ်ႈတႂ်ႈ ဝၼ်ႉ၊ ဝ ၼ ၽႅတ်ႈ ၶိုၼ်ႈ ဝၼ်ႊ။ ဝၼ် ဝၼ်ႇ ဝၼ်ႈ ဝၼ်း ဝၼ်ႉ ဝၼ်ႊ။ 18 ၶႃႈ။ ႁ ၼ ၽႅတ်ႈ ႁၼ်၊ ႁ ၼ ၽႅတ်ႈ ယၵ်း ႁၼ်ႇ၊ ႁ ၼ ၽႅတ်ႈ ၸမ်ႈ ႁၼ်ႈ၊ ႁ ၼ ၽႅတ်ႈ ၸမ်ႈၼႃႈ ႁၼ်း၊ ႁ ၼ ၽႅတ်ႈ ၸမ်ႈတႂ်ႈ ႁၼ်ႉ၊ ႁ ၼ ၽႅတ်ႈ ယၵ်းၶိုၼ်ႈ ႁၼ်ႊ။ ႁၼ် ႁၼ်ႇ ႁၼ်ႈ ႁၼ်း ႁၼ်ႉ ႁၼ်ႊ။ 19 ၶႃႈ။ ဢ ၼ ၽႅတ်ႈ ဢၼ်၊ ဢ ၼ ၽႅတ်ႈ ယၵ်း ဢၼ်ႇ၊ ဢ ၼ ၽႅတ်ႈ ၸမ်ႈ ဢၼ်ႈ၊ ဢ ၼ ၽႅတ်ႈ ၸမ်ႈၼႃႈ ဢၼ်း၊ ဢ ၼ ၽႅတ်ႈ ၸမ်ႈတႂ်ႈ ဢၼ်ႉ၊ ဢ ၼ ၽႅတ်ႈ ယၵ်းၶိုၼ်ႈ ဢၼ်ႊ။ ဢၼ် ဢၼ်ႇ ဢၼ်ႈ ဢၼ်း ဢၼ်ႉ ဢၼ်ႊ။ ဢေႃႈၶႃႈ လူင်းဢွၼ်ၶႃႈၼေႃႈ။ 11 ၶႃႈ။ ၾၼ် ၾၼ်ႇ ၾၼ်ႈ ၾၼ်း ၾၼ်ႉ ၾၼ်ႊ။ 12 ၶႃႈ။ ၾၼ် ၾၼ်ႇ ၾၼ်ႈ ၾၼ်း ၾၼ်ႉ ၾၼ်ႊ။ 13 ၶႃႈ။ မၼ် မၼ်ႇ မၼ်ႈ မၼ်း မၼ်ႉ မၼ်ႊ။ 14 ၶႃႈ။ ယၼ် ယၼ်ႇ ယၼ်ႈ ယၼ်း ယၼ်ႉ ယၼ်ႊ။ 15 ၶႃႈ။ လၼ် လၼ်ႇ လၼ်ႈ လၼ်း လၼ်ႉ လၼ်ႊ။ 16 ၶႃႈ။ လၼ် လၼ်ႇ လၼ်ႈ လၼ်း လၼ်ႉ လၼ်ႊ။ 17 ၶႃႈ။ ဝၼ် ဝၼ်ႇ ဝၼ်ႈ ဝၼ်း ဝၼ်ႉ ဝၼ်ႊ။ 18 ၶႃႈ။ ႁၼ် ႁၼ်ႇ ႁၼ်ႈ ႁၼ်း ႁၼ်ႉ ႁၼ်ႊ။ 19 ၶႃႈ။ ဢၼ် ဢၼ်ႇ ဢၼ်ႈ ဢၼ်း ဢၼ်ႉ ဢၼ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပီႈၼွင်ႉတႆးဢွၼ်ႊလၢႆႊၶဝ် ၵူတ်းလိၵ်ႈၵူတ်းလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေၵူတ်းတၼ်း လႄႈၵေႃႈ မႃးတူၺ်းၸွမ်းၵၼ်ဝႆႉၼေႃႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။